သုင်ပီႈၼွင်ႉၽူႈပၼ်ႁႅင်း ၼႂ်းၶွင်ႇ In Love Tai Channel။ မိူဝ်ႈဝၼ်းထီႉ 9 ဝၢႆႇ 3 မူင်း ၼၢင်းဢွင်ႇသၢၼ်းသူႉၵျီႇ မီးၽိုၼ်လိၵ်ႈ လႆႈၽိတ်ႈပၢင်းဢဝ် ႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း ၽူႈၼမ်းတႆး ဢၼ်လုၵ်ႉတီႈၵွင်းမၼ်းၶျႃးၵၢၼ်း ၼႃႇ ၼိူဝ်တပ်ႉတီႈယူႇသဝ်း ၼိူဝ်လွႆတႆးလႅင်း ၵႂႃႇၶိုၼ်ႈၶူင်ႇႁိူဝ်းမိၼ် တႃႇတေလႆႈမိူဝ်းႁူပ်ႉငႄႈ ၼၢင်းဢွင်ႇသၢၼ်းသူႉၵျီႇ ဢုပ်ႇဢူဝ်းလွင်ႈၼႃႈၵၢၼ် ဢၼ်လႆႈတူၵ်းလူင်းၵၼ်ဝႆႉ မီးသင်တေလႅၵ်ႈလၢႆႈၼႆ ႁဝ်းၶႃႈတေယွၼ်းဢဝ်မႃးလၢတ်ႈၶႆႈႁႂ်ႈပီႈၼွင်ႉၶဝ်လႆႈႁၼ်။ မိူဝ်ႈဝၼ်းထီႉ 9 ဝၼ်းထီႉ 12 မိူဝ်ႈၼႆႉ ငႄႈသႂ်ႇဝၼ်းမေးၼႆ လႆႈဢုပ်ႇလၢတ်ႈယဝ်ႉၼႆၶႃႈၼေႃႈ။ ပိူၼ်ႈဝႃႈႁိုဝ်ၶႃႈ ၽူၼ်းဢဵၵ်ႇၸဝ်ႈယွတ်ႈသိုၵ်း ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSSA รักษาการประธานคณะทำงาน ပၢႆးယူႇလီ လႄႈ PPST ႁူပ်ႉငႄႈၼၢင်းဢွင်ႇသၢၼ်းသူႉၵျီႇ ပဵၼ်ႁူဝ်ၼႃႈပႃႇတီႇသၼ်တိပၢတ်ႈၼႃႇ ဒီမူဝ်ႇၶရေႇသီႇ NLD ယဝ်ႉၵေႃႈ မီးထႅင်ႈ ၽူႈမီးၼႃႈၵၢၼ် รัฐมนตรีว่าการนอกเมือง ဢၼ်ၼၼ်ႉ รัฐมนตรีต่างประเทศ ၼႆၶႃႈၼေႃႈ။ ယဝ်ႉၵေႃႈ รัฐมนตรี ယူႇဝႆႉတီႈထမ်ႇၼဵပ်ႈรัฐบาล ၸွမ်ၸိုင်ႈမိူင်း သွင်ၸဝ်ႈ လႆႈႁူပ်ႉႁၼ် ငႄႈသႂ်ႇမႅၼ်ႈၵၼ်ၼႆႉ တူၵ်းလူင်းတေလႆႈႁူမ်ႈမိုဝ်းၵၼ် မီးယူႇသီႇၶေႃႈၼႆၶႃႈၼေႃႈ။ ၶေႃႈၼမ်ႇပၢတ်ႈၼိုင်ႈ ၵၢၼ်ႁဵတ်းႁႂ်ႈမိူင်းတႆးဝႃႈ တေႁဵတ်းႁႂ်ႈမိူင်းတႆးႁႂ်ႈၶိုၼ်ႈယႂ်ႇလႅၵ်ႈလၢႆႈ ၼႆႉၼမ်ႇပၢတ်ႈၼိုင်ႈၶႃႈၼေႃႈ။ တေလႆႈၶတ်းၸႂ်ႁဵတ်းဝႆးဝႆးဝႃႈ ထိုင်ဝႃႈယၢမ်းၼႆႉ ယင်းယူႇၼႂ်းၶၢဝ်းယၢမ်း ၵၢၼ်ဢုပ်ႇဢူဝ်းလွင်ႈၵၢၼ်ပၢႆးမိူင်း ၵွပ်ႈၼၼ် တႃႇႁဵတ်းႁႂ်ႈၵၢၼ်ဢၼ်ၶိုၼ်ႈယႂ်ႇဝႆးဝႆးဝႃႈ တေလႆႈၼိုင်ႈ တေလႆႈဝႆႉဝၢင်းၸႂ် ယဝ်ႉၵေႃႈ ႁဵတ်းႁႂ်ႈယုမ်ႇၸႂ်တေႃႇၵၼ် တင်းသွင်ၽၢႆႇသွင်ပႃး ဢၼ်ၼႆႉၶႃႈၼေႃႈ။ ၶေႃႈၼမ်ႇပၢတ်ႈၼိုင်ႈ ဢၼ်လႆႈၵႂႃႇဢုပ်ႇဢူဝ်းၵၼ် ဝၼ်းထီႉ 12။ ၶေႃႈၼမ်ႇပၢတ်ႈသွင်မႃး ၵၢၼ်ၽဵဝ်ႈယႃႉယႃမဝ်းၵမ် ၼႂ်းမိူင်းတႆး ထိုင်ဝႃႈတီႈပူၼ်ႉမႃး ဢၸူဝ်းယႃႉသိုၵ်းမၢၼ်ႈ လႄႈတင်း RCSA မီးၽွၼ်းၸွႆႈၵၼ်ၽဵဝ်ႈမူၺ်ႉယႃမဝ်းၵမ် ၵူၺ်းၼႃႇ ၵႂၢမ်းတႄႉၸိုင် သွင်ၸုမ်း ယင်းမီးၶေႃႈၶတ်းသၢၼ် လႄႈ ဢမ်ႇႁၼ်မႅၼ်ႈၵၼ် လၢႆၸိူဝ်ႉလၢႆမဵဝ်း ႁဵတ်းႁႂ်ႈမၢင်ပွၵ်ႈ သွင်ၸုမ်းသိုၵ်း လႆႈပိုတ်းယိုဝ်းၵၼ် တေလႆႈဢုပ်ႇဢူဝ်း ၸေႇရၸႃႇ ႁႂ်ႈၶဝ်ႈၸႂ်ၵၼ် လီလီငၢမ်းငၢမ်း လႄႈ ႁူမ်ႈမိုဝ်းၵၼ် ပဵၼ်တႄႉပဵၼ်ဝႃႈ ဢဝ်ၸႂ် ၼွင်ႉတႆးဝႃႈ လူဝ်ႇဢဝ်ၸႂ် เอาความจริงใจมาใส่ เอาความจริงใจมาร่วมกัน ဢၼ်ဝႃႈၼၼ်ႉၶႃႈၼေႃႈ။ ပီႈၼွင်ႉတႆးႁဝ်းတႄႉၵေႃႈ တေလႆႈဝႃႈ ဢဝ်မႃးႁူဝ်ၸႂ်လႄႈ တႃႇတေလႆႈယုမ်ႇယမ်ၼပ်ႉယမ် ၵူၺ်းၼႃႇဝႃႈ မၼ်းၵေႃႈပူၼ်ႉမႃးလၢႆပီ ပွၵ်ႈၼႆႉႁဝ်းၶႃႈ ၵၢၼ်ဢုပ်ႇဢူဝ်းႁႂ်ႈ มีความจริงใจต่อกัน ဝႃႈၼၼ်ၶႃႈၼေႃႈ။ ၵၢၼ်ပိုတ်းယိုဝ်းၵၼ်တႄႉၵေႃႈ တေလႆႈယုပ်ႈယွမ်းမႃး ဢမ်ႇယုပ်ႈယွမ်းၼႆၵေႃႈ ပႂ်ႉထွမ်ႇတူၺ်းၶႃႈၼေႃႈ။ ၼမ်ႇပၢတ်ႈသွင် ၼမ်ႇပၢတ်ႈသၢမ်မႃးၶႃႈ ၵၢၼ်ႁႄႉ ၵၢၼ်ၵႄႈလိတ်ႈၼႆၶႃႈၼႃႇ။ ၼမ်ႇပၢတ်ႈသၢမ် ၵၢၼ်ၵႄႈလိတ်ႈ ၼႂ်းမၢင်ႁူဝ်ၶေႃႈ ၶွင်ၽူႈၵမ်ၼႃႈၵၢၼ် ႁူမ်ႈပွင်ၵၼ် ၸွႆႈၵၼ်လႅပ်ႈတူၺ်း ၵၢၼ်ယင်ႉလိုဝ်ႈဝႃႈ ဢၼ်ဢုပ်ႇဢူဝ်းၵၼ် တႃႇဢၼ်လႆႈပိုတ်းယိုဝ်းၵၼ်မႃး ပေႃးလၢႆပီၼႆၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈလွမ်တူၺ်း တီႈပူၼ်ႉမႃး ငႄႈသႂ်ႇ မီးဝႆႉဝႃႈ မီးၽိတ်းဝႆႉယူႇ တင်းလူင်တင်းၼမ် လၢႆလၢႆၶေႃႈဝႆႉယူႇတႄႉတႄႉၼႆၶႃႈၼေႃႈ။ ဢၼ်ၼႆႉၶႃႈ ၶေႃႈၼမ်ႇပၢတ်ႈသီႇၶႃႈ လင်ပၢင်လိူၵ်ႈတင်ႈ ဝၼ်းထီႉ 8 လိူၼ် 11 ပီ 2020 ၶွင်မိူင်းႁူမ်ႈတုမ်မိူင်းမၢၼ်ႈယဝ်ႉဢႃႈ ၽွင်းမီး รัฐมนตรี หรือဢမ်ႇၼၼ်ၵေႃႈ မီး นายกรัฐมนตรี ၸွမ်ၸိုင်ႈမႂ်ႇ รัฐบาลใหม่ เกิดขึ้น ယဝ်ႉဝႃႈ တင်းသွင်ၸုမ်း တေလႆႈႁူမ်ႈမိုဝ်းၵၼ် သိုပ်ႇတေႃႇၵႂႃႇမိူဝ်းၼႃႈဝႃႈ။ ဢၼ်ၼႆႉပဵၼ်ၶေႃႈတူၵ်းလူင်းသီႇၶေႃႈ ၶေႃႈမုၼ်း ဢၼ်ႁဝ်းၶႃႈလၢတ်ႈႁွတ်ႈထိုင်ယူႇၼႃႇ ဢိင်ၼိူဝ်တီႈမႃးၸုမ်းၶၢဝ်ႇထႆး PBS ၼႂ်းမိူင်းထႆးၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းဢဝ်မႃးသူင်ႇထိုင်ပီႈၼွင်ႉၶဝ် သင်ၸိူဝ်ႉၽိတ်းၵႂႃႇထုၵ်ႇၵႂႃႇၸိူင်ႉႁိုဝ်ၼႆၵေႃႈ ၶႂ်ႈႁႂ်ႈပီႈၼွင်ႉၶဝ်လႆႈႁၼ်ထိုင် မၢင်ၸိူဝ်းႁဝ်းဢၢၼ်ႇလိၵ်ႈတႆးၵေႃႈလီ ဢၢၼ်ႇလိၵ်ႈမၢၼ်ႈၵေႃႈလီ ဢၢၼ်ႇလိၵ်ႈထႆးဢမ်ႇပွင်ႇၵေႃႈလီၼႆ ႁဝ်းၶႃႈဢဝ်မႃးပိၼ်ႇၼႆ ဢၢၼ်ႇႁႂ်ႈပီႈၼွင်ႉၶဝ်လႆႈႁူႉဝႃႈ ယၢမ်းၼႆႉ မီးၼၢင်းဢွင်ႇသၢၼ်းၼႆႉ ၸဝ်ႈယွတ်ႈသိုၵ်း လႆႈၵႂႃႇဢုပ်ႇဢူဝ်းၵၼ် မီးယူႇသီႇႁူဝ်ၶေႃႈ မိူၼ်ႁဝ်းၶႃႈလၢတ်ႈၵႂႃႇ။ ၵူၺ်းၼႃႇဝႃႈ တေပဵၼ်ၽႅၼ်ၵၢၼ်ပိူၼ်ႈႁႃႉ ၸမ်တေလိူၵ်ႈတင်ႈမႃးလႄႈ ႁဵတ်းႁႂ်ႈတႆးၸႂ်လီဢႃႈ ႁဵတ်းႁႂ်ႈတႆးၸႂ်ဢူၼ်ႈဢွၼ်ႇဢႃႈ ဢၼ်ၼႆႉၵေႃႈ ပဵၼ်ၽႅၼ်ပိူၼ်ႈႁႃႉ ၽႅၼ်ႁဝ်းဢႃႈ ၼႆၵေႃႈ ပႂ်ႉသိုပ်ႇတူၺ်းထႅင်ႈၵႂႃႇသေၵမ်းတီႈၶႃႈ။ မႂ်ႇသုင်ၶႃႈၼေႃႈ။